မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉမႃးၺႃးၵၼ်ထႅင်ႈ ဝၼ်းပီမႂ်ႇၶႃႈၼေႃႈ။ ဝၼ်းပီမႂ်ႇၵေႃႈမီး ၶွင်မႂ်ႇမႂ်ႇၵိၼ်ၶႃႈ။ ၶွင်မႂ်ႇမိူဝ်ႈၼႆႉၶႃႈၼႆႉ ၵိၼ် မၢၵ်ႇသၢင်းၽေႃးတမ်ၶႃႈၼေႃႈ။ မၢၵ်ႇသၢင်းၽေႃးတမ် တင်းၶဝ်ႈသဵၼ်ႈၶႃႈ။ ဢူဝ်ႈ ၼႆႉၶႃႈ မႃးၶႃႈ မႃးၶႃႈ ၵူႈၵေႃႉ ၵိၼ်ၽဵတ်းၽဵတ်းၸွမ်းၵၼ်ၶႃႈ မႃး။ မႄႈ တင်းၶဝ်ႈသဵၼ်ႈၼႆႉၶႃႈ ၶဝ်ႈသဵၼ်ႈ သၢင်းၽေႃးတမ်။ ၵိၼ်ၽဵတ်းၽဵတ်းၸွမ်းၵၼ်ၶႃႈ။ ၵပ်းၽၵ်းၵီႈၶႃႈၼေႃႈ။ ၽဵတ်းတႄႉ ၽဵတ်းဝႃႈၶႃႈ။